ၵူၼ်းၵေႃႉၼိုင်ႈ တေလႆႈမီး ထွမ်ႇတၢင်းၼႆႉၶႃႈ။ ၵူၼ်းမိူဝ်ႈၵွၼ်ႇၼႃႇ ယၢမ်ႈလၢတ်ႈဝႃႈ ၵူၼ်းၵေႃႉၼိုင်ႈၼႆႉ တေလႆႈမီးယူႇသီႇမဵဝ်းၶႃႈ။ ၶေႃႈမၢႆၼိုင်ႈ ႁိူၼ်းၼိုင်ႈလင်ၶႃႈဝႃႈ။ ၵူၼ်းၼိုင်ႈၵေႃႉၼႆႉ လူဝ်ႇလႆႈမီးႁိူၼ်းၼိုင်ႈလင်၊ ၵူၼ်းၼိုင်ႈၵေႃႉ ႁိူၼ်းၼိုင်ႈလင် ပိူၼ်ႈဝႃႈၼႆၵမ်းလဵဝ်။ ၶေႃႈမၢႆသွင် ၼႃးၼိုင်ႈႁူဝ်ၶႃႈဝႃႈ။ ၼႆႉၵူၼ်းၼိုင်ႈၵေႃႉ လူဝ်ႇလႆႈမီး။ သၢမ် ဝူဝ်းၼိုင်ႈၵူႈၶႃႈဝႃႈ။ ဢၼ်ၼႆႉ လူဝ်ႇလႆႈမီး ၵွပ်ႈပိူဝ်ႈဝႃႈ ၵႃႈပၢၼ်ၵူႈပွၵ်ႈၼႆႉ မၼ်းမီးလူတ်ႉမီးၵႃး ၸိူင်ႉၼႆၼႆႉၼေႃႈ။ မႃႉၵေႃႈ ၸဝ်ႈၶုၼ်ၼႆႉၼႃႇ ၶီႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်းထမ်ႇမတႃႇၼႆႉ မၼ်းၵေႃႈႁႃယၢပ်ႇဝႆႉ။ ၵွပ်ႈၸိူင်ႉၼၼ်ၶႃႈ ဢဝ်မႃးသင်လႃႇ ဝူဝ်းၼိုင်ႈၵူႈ ဢဝ်မႃးၸႂ်ႉလၢၵ်ႈလေႃႉၶႃႈၼေႃႈ။ ၶေႃႈမၢႆသီႇ ၵႂၢႆးၼိုင်ႈတူဝ်ၶႃႈ။ ၵႃႈပၢၼ်ၵူႈပွၵ်ႈ မၼ်းမီးၶိူင်ႈၸၢၵ်ႈထႆၼႃးၼႆႉၼေႃႈ ၸႂ်ႉၵႂၢႆးၼႆႉ ဢဝ်မႃးႁႅင်း ၸႂ်ႉထႆၼႃးၼၼ်ႉၼႃႇ။ ၵမ်းၼႆႉၼႃႇ မီးႁိူၼ်း ၵူၼ်းၼိုင်ႈၵေႃႉၼႆႉ မၼ်းတေလႆႈမီးၼႆႉ မီးသင် ႁိူၼ်းၼိုင်ႈလင် ၼႃးၼိုင်ႈႁူဝ် ဝူဝ်းၼိုင်ႈၵူႈ ၸႂ်ႉလၢၵ်ႈလေႃႉၼေႃႈ ၵႂၢႆးၼိုင်ႈတူဝ် ၸႂ်ႉထႆၼႃး။ ၵမ်းၼႆႉၼႆႉ ပေႃးထႆၼႃးၵေႃႈ ႁဵတ်းသင် ၵေႃႈပုၵ်ႇၶဝ်ႈသွမ်ႈၶဝ်ႈၼႃႇ။ ၵမ်းၼႆႉ မိူဝ်ႈႁဝ်းလႆႈၶဝ်ႈမႃးယဝ်ႉၼႃႇ တေလႆႈၸႅၵ်ႇၽႄပဵၼ်သၢမ်ပုၼ်ႈဝႃႈ။ ၶဝ်ႈဢၼ်ႁဝ်းလႆႈဢဝ် ႁဝ်းလႆႈၼႂ်းတူင်ႈၼႂ်းၼႃးမႃးၼၼ်ႉ တေလႆႈၸႅၵ်ႇၽႄပဵၼ်သၢမ်ပုၼ်ႈဝႃႈၼႃႇ။ ပုၼ်ႈထီႉၼိုင်ႈၼႃႇ ႁဝ်းလူဝ်ႇႁႂ်ႈပေႃးၵိၼ်တႃႇတင်းပီၶႃႈဝႃႈၼႃႇ။ ပုၼ်ႈထီႉသွင် ၶၢႆယဝ်ႉ သိုဝ်ႉသိူဝ်ႈၶူဝ်း ပၼ်ၼႃႈႁိူၼ်းလႄႈလုၵ်ႈလၢၼ်ၶႃႈဝႃႈ။ ပုၼ်ႈထီႉသွင်ၼႆႉၼႃႇ ၶၢႆယဝ်ႉၵေႃႈ သိုဝ်ႉသိူဝ်ႈၶူဝ်း သိူဝ်ႈၽႃႈမႂ်ႇ ၶူဝ်းမႂ်ႇ ၵွပ်ႈပိူဝ်ႈႁဵတ်းၼႃးၼိုင်ႈႁူဝ် မၼ်းတႃႇ 1 ပီၼၼ်ႉၼႃႇ။ ၵွပ်ႈပိူဝ်ႈ 1 ပီ 1 ပီ သိူဝ်ႈၶူဝ်းၵေႃႈ ဢၼ်ႁၢင်ႈလီၵေႃႈ ၶႂ်ႈၵဝ်ႇၵႂႃႇ သမ်ႉမႃးတင်းပီလူး။ ၵွပ်ႈၼၼ် ပေႃးၶိုၼ်းၶၢႆ ပုၼ်ႈထီႉသွင်ၼႆႉၼႃႇ ဢဝ်သိုဝ်ႉသိူဝ်ႈၶူဝ်း ၽႃႈမႂ်ႇ ၶူဝ်းမႂ်ႇ ပၼ်လုၵ်ႈပၼ်လၢၼ် ပၼ်ၼႃႈႁေႃတူဝ်ႁိူၼ်းႁဝ်းၵႂႃႇ ႁဝ်းဝႃႈ ၵူၼ်းၼႂ်းႁေႃၼႂ်းႁိူၼ်းႁဝ်း ဢၼ်ႁဝ်းဢုပ်ႉပိူင်ႇ ယူႇပႃႈတႂ်ႈႁဝ်း။ ပုၼ်ႈထီႉသၢမ်ၼႃႇ ႁဝ်းၶၢႆဢဝ်ငိုၼ်းမၼ်းၸွမ်ထွင်းႁေ ဢွၵ်ႇလႄႇ 2 လိူၼ်ဝႃႈ၊ ဢွၵ်ႇလႄႇၼႆႉ တႃႇ 2 လိူၼ်။ ဢဝ်တၢင်းႁူႉတီႈလႆႈပွၵ်ႈမႃးၶႆႈပၼ် ၵူႈၵေႃႉထွမ်ႇဝႃႈ။ ႁဝ်းဢွၵ်ႇလႄႇတင်းၶၢဝ်းတၢင်း 2 လိူၼ်ၼၼ်ႉ ၵႂႃႇၽုၺ်ႇႁူမိုၼ်းတႃ ၵႂႃႇလႄႇဝၢၼ်ႈလႄႇမိူင်းႁဝ်းၼႆႉၼႆႉ ဢဝ်တၢင်းႁူႉဢၼ်ႁဝ်းလႆႈ ဢမ်ႇၸႂ်ႈလႄႇလၢႆၼႃႇ ဢမ်ႇၸႂ်ႈလႄႇငိူဝ်ႉငိူဝ်ႉငႃႉ လႄႇပႅတ်ႈဢွၵ်ႇပႅတ်ႈလၢႆ ဢမ်ႇၸႂ်ႈၵၼ်ၼႃႇ ၵႂႃႇလႄႇၽုၺ်ႇမိုၼ်းတႃပိူၼ်ႈ ၵႂႃႇထိုင်လႂ်ၵၼ်ယဝ်ႉၼႆ ဢဝ်တၢင်းႁူႉၼၼ်ႉၼႃႇ ပေႃးတဵမ် 2 လိူၼ် ပွၵ်ႈမႃးၽႅဝ်ႁိူၼ်း ၼႃႈႁေႃတေႃႇႁိူၼ်းၼႆႉ ပွၵ်ႈၶိုၼ်းမႃးၶႆႈၼႄၵၼ်ဝႃႈ ၶႆႈၼႄၵူၼ်းၼႂ်းႁေႃၼႂ်းႁိူၼ်း ၶႆႈၼႄၵူၼ်းၼႂ်းဝၢၼ်ႈၼႂ်းၶူင်ႇ ၼႂ်းတူင်ႇၼႂ်းဝၢင်း ၶႆႈၼႄၵၼ်ထွမ်ႇဝႃႈ။ ၼႃႇ ဢဝ်ၶဝ်ႈမႃးဝႅင်ႇၵၼ်သၢမ်ပုၼ်ႈ။ ၵႃႈပၢၼ်တေႃႈလဵဝ်ၵေႃႈ ႁဝ်းဝႃႈ ႁဵတ်းလႆႈယူႇၼႃႇ တီႈယိူင်ႈၵႃႈပၢၼ်ၵူႈပွၵ်ႈၵေႃႈ ၵေႃႈလႆႈၸွမ်းၼႆႉဢိတ်းဢိတ်းၼေႃႈ။ ယင်း ၶဝ်ႈႁႂ်ႈပေႃးၵိၼ်တႃႇတင်းပီ ပုၼ်ႈထီႉၼိုင်ႈ ပုၼ်ႈထီႉသွင် ၶၢႆၵေႃႈ သိုဝ်ႉသိူဝ်ႈၽႃႈသိူဝ်ႈၶူဝ်းပၼ်ၵူၼ်းၼႂ်းႁေႃၼႂ်းႁိူၼ်း ပုၼ်ႈထီႉသၢမ် ၶၢႆၵေႃႈ ၶိုၼ်းဢဝ်လႄႇဝၢၼ်ႈလႄႇမိူင်းတႃႇ 2 လိူၼ်ၼႃႇ ပွၵ်ႈမႃး ၶႆႈပၼ်ၵၼ်ထွမ်ႇဝႃႈ ၵႂႃႇထူပ်းၺႃးႁၼ်ယၢင်ႇမႃးၽွင်ႈ ပိူၼ်ႈၵႂႃႇထိုင်လႂ်ၵၼ်ယဝ်ႉၼႃႇ။ ၵူၼ်းၵူႈပွၵ်ႈ ပိူၼ်ႈၵေႃႈလၢတ်ႈဝႆႉၼႃႇ ၵူၼ်းလႅတ်းဝၢၼ်ႈၼွၵ်ႈ ဢမ်ႇတၢၼ်ႇၵူၼ်းငိူဝ်ႈၼႂ်းဝဵင်း။ ႁဵတ်းသင်ဝႃႈၼၼ်ၼႆ ဝၢၼ်ႈၼွၵ်ႈၼႆႉ မၼ်းယူႇတီႈၵဝ်ႇၵေႃႈ ၼႂ်းဝဵင်းၼႆႉ မၼ်းထူပ်းၺႃးၵူၼ်းၵူႈၸိူဝ်ႉပၼ်းၸွင်ႈ ၵူႈလွင်ႈၵူႈမဵဝ်းၼႆႉ မၼ်းၵေႃႈ မၼ်းငိူဝ်ႈၼႂ်းဝဵင်းသေတႃႉၵေႃႈ ပေႃးမႃးယူႇဝၢၼ်ႈၼွၵ်ႈၼႆႉ ပဵၼ်ၵူၼ်းလႅတ်းၵေႃႉၼိုင်ႈ။ ၵူၼ်းလႅတ်းဝၢၼ်ႈၼွၵ်ႈၵေႃႈ ၶဝ်ႈၼႂ်းဝဵင်း ၼေႃႈ။ ယဝ်ႉၵေႃႈ ပိူၼ်ႈၼင်ႇလၢတ်ႈဝႆႉထႅင်ႈၶေႃႈၼိုင်ႈ ပိူၼ်ႈလၢတ်ႈဝႃႈ ၵူၼ်းလႅတ်းၼႆႉ ယူႇတီႈၵဝ်ႇၼႆႉ ဢမ်ႇတၢၼ်ႇၵူၼ်းငိူဝ်ႈဢွၵ်ႇၶၢဝ်းတၢင်းၶႃႈဝႃႈ။ ၵူၼ်းလႅတ်းယူႇတီႈၵဝ်ႇၼႆႉ မၼ်းဝႃႈမၼ်းလႅတ်းဢႃႈ ၵူၺ်းဝႃႈ ၵူၼ်းငိူဝ်ႈ လႄႇဝၢၼ်ႈလႄႇမိူင်းၼႆႉ ၵႃႈၼၼ်ႉပိူၼ်ႈၵႂႃႇတၢင်းလႂ် ၵႃႈၼႆႉပိူၼ်ႈၵႂႃႇတၢင်းလႂ် တမ်တိုင်ႉတမ်တၢင်ႉႁေ ထၢမ်ပိူၼ်ႈၼႆႉ လၢႆပွင်ႈၵေႃႈ မၼ်းတွင်းဝႃႈ ပေႃးၵႂႃႇတၢင်းပွင်ႇ ဢမ်ႇလႆႈထၢမ်ၽႂ်။ ၵူၺ်းဝႃႈ ၵူၼ်းလႅတ်းဢၼ်ယူႇတီႈၵဝ်ႇၼႆႉ ပေႃးႁိုင် လႄႇဝၢၼ်ႈလႄႇမိူင်းၼႆႉ မၼ်းလႅတ်းၶႃႈလူး မၼ်းလႅတ်းမႃးၼႆႉ မၼ်းႁတ်းထၢမ်ၽႂ်ၵေႃႈ ပိူၼ်ႈပေႃးထၢမ် ၵူဝ်ပိူၼ်ႈႁူႉ ၵူဝ်ပိူၼ်ႈထၢင်ႇလဵၵ်ႉမၼ်း ၵူဝ်ပိူၼ်ႈဝႃႈမၼ်းငိူဝ်ႈလူး မၼ်းၵေႃႈႁဵတ်းၼႆ ႁဵတ်းၼႆၼႃႇ ပေႃးလႄႇဝၢၼ်ႈလႄႇမိူင်း ၵူၺ်းဢၢႆႈငိူဝ်ႈၼႆႉ မၼ်းႁူႉဝႃႈမၼ်းငိူဝ်ႈ မၼ်းႁူႉတဵင်ဢၢႆၽႂ် မၼ်းလူဝ်ႇထၢမ်ပိူၼ်ႈ မၼ်းၵႂႃႇတၢင်းလႂ် ၵႂႃႇတၢင်းလႂ် ယဵၼ်းပဵၼ်ဝႃႈ ဢၢႆႈငိူဝ်ႈၼႆႉ မၼ်းလႅတ်းလိူဝ် ဢၢႆႈလႅတ်းယူႇတီႈၵဝ်ႇၼႃႇ ဢၢႆႈငိူဝ်ႈဢွၵ်ႇမိူင်းၼႆႉၼႄႇ ၵႂၢမ်းၵူၼ်းၵူႈပွၼ်ႈဝႃႈဝႆႉၼႆ ၵူၼ်းလႅတ်းဝၢၼ်ႈၼွၵ်ႈ ဢမ်ႇတၢၼ်ႇၵူၼ်းငိူဝ်ႈၼႂ်းဝဵင်း ၵူၼ်းလႅတ်းယူႇတီႈၵဝ်ႇ ဢမ်ႇတၢၼ်ႇၵူၼ်းငိူဝ်ႈဢွၵ်ႇၶၢဝ်းတၢင်း ဢမ်ႇတၢၼ်ႇၵူၼ်းငိူဝ်ႈလႄႇမိူင်း ပဵၼ်ဝႃႈၼၼ်ပဵၼ်ၼႆၼႆၶႃႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။